တိပထႃႇၼ ဢၼ်ဝႃႈၼႆႉ ပုတ်ႉထၸဝ်ႈႁေႃးဝႆႉ မီးသွင်ၸၼ်ႉ။ ၸၼ်ႉၼိုင်ႈၼႆႉ ပုတ်ႉထၸဝ်ႈႁေႃးၸွမ်းၼင်ႇ လွၵ်းလၢႆးၵမ်ႇၽႃႇၶဝ် ဢွၼ်ၵၼ်ၵျၢင်ႉၵႂႃႇမႃး ႁဵၼ်းတူႇ ၽြၢမ်းၶဝ်ၵျၢင်ႉမႃးၵႂႃႇမႃး ၼၼ်ႉပဵၼ်ၶွင်ပိၺ်ႇၺၢပ်ႈၼႃႇ။ ၵႃႇယႃႇၼုပတ်ႉသၼႃႇ သတိပထႃႇၼမ်ႇၼႆႉ ၵႃႇယၼႆႉဝႃႈတူဝ် တူဝ်ၼႆႉပဵၼ်သင် ပထဝီႇ ဢႃႇပေႃး တေႇၸေႃး ဝႃႇယေႃး လိၼ် ၼမ်ႉ ၾႆး လူမ်း ၸႃႇၵႃႇ မီးယူႇ 28 ၼၼ်ႉႁွင်ႉဝႃႈၵႃႇယ။ ဢၼုၼႆႉဝႃႈၸွမ်း ပတ်ႉသၼႃႇၼႆႉဝႃႈတူၺ်း ပထႃႇၼ တီႈမၼ်းပဵၼ်မႃး ဢၼ်ၼၼ်ႉၼႆႉ ပဵၼ်ပထမထသၽႃႇဝသၽေႃးၼႃႇ။ ၼႂ်းပုတ်ႉထၸဝ်ႈႁေႃးမႃးၼႂ်းပေႃးထိပၵ်ႉၶိယႃႇၼႆႉ ပဵၼ်ဢၼ်ၼိုင်ႈ။ ဢၼ်ႁေႃးမႃးၼႂ်းၸွမ်းလၢႆး သမထ 40 ဢၼ်ပုင်ႇၼႃးၶဝ် ပုင်ႇၽၢမ်းၶဝ် ၵျၢင်ႉမႃးၵႂႃႇမႃး ၸဵမ်မိူဝ်ႈၵမ်ႇၽႃႇၸၢတ်ႈ တေတင်ႈမႃး ဝၼ်းၼၼ်ႉ ၼၼ်ႉပဵၼ်လၢႆးၼိုင်ႈၼႃႇ။ လၢႆးဢၼ်ပေႃးမုၼ်ႁဵတ်းၼႆႉ ပဵၼ်လၢႆးဝိပတ်ႉသၼႃႇ သတိပထၢၼ်ႇ ဝိပတ်ႉသၼႃႇၼႆႉ။ วันนี้หลวงพ่อจะได้พูดถึงเรื่องของสติปัฏฐาน สติปัฏฐานนั้นมันมีอยู่สองอย่าง อย่างหนึ่งเป็นแบบที่เขาทำกันมานานแล้ว คือการพิจารณากาย กายานุปัสสนาสติปัฏฐาน แล้วที่หลวงพ่อสอนนั้นเป็นวิปัสสนา เป็นทางฝ่ายวิปัสสนา อันหนึ่งพิจารณาเป็นสมถะ อันหนึ่งเป็นพิจารณาเป็นวิปัสสนา กายานุปัสสนาสติปัฏฐาน กายาก็คือการพิจารณากาย ได้แก่รูปทั้งปวงนะฮะ ได้แก่รูปทั้งปวงมี 28 ในนุมาจากคำว่าอนุ แปลว่าตามนะฮะ ตามดูนั่นเองนะฮะ ปัสสนาแปลว่าเฝ้าดู ตามเฝ้าดู คือเฝ้าดูนั่นเองนะฮะ นุปัสสนา เฝ้าดู สติปัฏฐานเนาะ สติก็ระลึกรู้อยู่ตลอดเวลา ไม่ลืม ไม่ลืม ปัฏฐาน ไม่ลืม ปัฏฐานၼႆႉပဵၼ်ဢီႈသင်ၶႃႈၵေႃႈ တီႈမၼ်းၵိူတ်ႇၶိုၼ်ႈမႃး တီႈယုၵ်ႉၶိုၼ်ႈ ไม่ลืม ให้ระลึกรู้อยู่ที่ที่มันเกิดขึ้นมา ซึ่งความรู้สึกและอารมณ์ต่างๆ นะ ဢၼ်လိုမ်းဢၼ်လႂ်ၼႆႉ ဢမ်ႇလိုမ်း ဝူၼ်ႉၶႆႈမၼ်း ဢမ်ႇလိုမ်းၽိၸႃႇရၼႃႇၼၼ်ႉၼႃႇ ႁႂ်ႈပွင်ႇၸႂ် ယႃႇလိုမ်းသင်လၢႆလၢႆၼႆႉ တေလႆႈဢမ်ႇလိုမ်း တေလႆႈႁဵတ်းႁိုဝ်လႃႇၼႆႉ ဢေႃႈ မၼ်းၵိူတ်ႇၶိုၼ်ႈမႃးလူၺ်ႈဢၼတ်ႉတသၽေႃး ဢၼ်ပဵၼ်ၶွင်ၵဝ်ၼႆႉ ယႃႇလိုမ်းပဵၼ်ဢၼတ်ႉတၼၼ်ႉၼႃႇ။ မၼ်းပဵၼ်ဢၼတ်ႉတလၢႆလၢႆ ႁိုဝ် ဢၼတ်ႉတမၼ်းမီးသင်ဢဝ်ၼႆႉ ယႃႇပေလိုမ်းမၼ်းၼႆႉ။ ပုတ်ႉထၸဝ်ႈဝႃႈၼႆႉ မႃးၼႂ်း ပေႃးထိပၵ်ႉၶိယ ပေႃးထိပၵ်ႉၶိယၼေႃႈ ဢၼ်ၼၼ်ႉ ပေႃးဝႃႈၵႂၢမ်းႁဝ်းဝႃႈၼႆၸိုင် ပိၵ်ႇထမ်းၸဝ်ႈ မိတ်ႈၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇၼႆႉ ၼၼ်ႉႁွင်ႉဝႃႈ ပေႃးထိပၵ်ႉၶိယ။ ပေႃးတၢင်းမိူင်းထႆးၼႆႉ ၶဝ်မႃး ဢၼုလေႃးမၺၢၼ်ႇၼႆႉ ၶဝ်ဝႃႈ မၵ်ႉသမၵ်ႉၵီႇၼႆႉ ပေႃးထိပၵ်ႉၶိယၼႆႉ ၵေႃႈပဵၼ်ဢၼုလေႃးမၺၢၼ်ႇၵမ်းလဵဝ်ၼႆႉ ၵမ်းလဵဝ်ၵူၺ်း 37 ၼႆႉ ႁုပ်ႈၽိတ်းပဵၼ်တူဝ်လဵဝ်ႁေလႄႈ ၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ မိူဝ်ႈၼၼ်ႉၼႆႉ ႁွင်ႉဝႃႈ ဢၼုလေႃးမၺၢၼ်ႇ။ မႃးၼႂ်းပေႃးထိပၵ်ႉၶိယ ဢၼုလေႃးမၺၢၼ်ႇၼၼ်ႉၼၼ်ႉ ၵႃႇယႃႇၼုပတ်ႉသၼႃႇ သတိပထႃႇၼ ၵႃႇယႃႇ ၵႃႇယေႇၼုပတ်ႉသီႇ ဝိႁရတိ။ ၵႃႇယႃႇ တီႈယုၵ်ႉၼၼ်ႉ ၵႃႇယေႇ ဢဝ်ယူႇၵၼ်သေလႄႈ ဢၼု ၸွမ်းတူၺ်း ပတ်ႉသီႇ ႁၼ် ဝိႁရတိ ယူႇသဝ်းၵႂႃႇတႃႉၼႆႉ ပုတ်ႉထၸဝ်ႈဝႃႈၼႃႇ။ ၵႃႇယေႇ ၵႃႇယႃႇၼုပတ်ႉသီႇ ဝိႁရတိၼႆႉ ဢဝ်တီႈယုၵ်ႉ လိၼ် ၼမ်ႉ ၾႆး လူမ်း ၵိူတ်ႇၶိုၼ်ႈမႃးၼၼ်ႉသေလႄႈ တူၺ်းၸွမ်း ဝူၼ်ႉၸွမ်း ဢၼ်ၼႆႉၸိုင် ယူႇၵႂႃႇၸွမ်းၸိူင်ႉဢၼ်ၼၼ်ႉတိၵ်းတိၵ်း၊ ယႃႇပေယူႇၸွမ်းဢၼ်လႂ်ၼႆႉ၊ ယူႇၸွမ်းလိၼ် ၼမ်ႉ ၾႆး လူမ်း ၵိူတ်ႇၶိုၼ်ႈမႃး မႆႈၵေႃႈမႆႈ၊ ဢေႃႈ မႆႈၼႆႉ ဢမ်ႇၸႂ်ႈၶွင်ၵဝ်၊ ၵတ်းၵတ်းၶိုၼ်ႈမႃး ဢမ်ႇၸႂ်ႈၶွင်ၵဝ်၊ ၸဵပ်းၵေႃႈၸဵပ်းၶိုၼ်ႈမႃး ဢမ်ႇၸႂ်ႈၶွင်ၵဝ်ၼႆႉ၊ ဢၼ်ၼၼ်ႉၼႆႉ ပဵၼ်ၼုပတ်ႉသီႇၼႃႇ။ ဝိႁရတိ ႁႂ်ႈယူႇႁဵတ်းၸိူင်ႉၼၼ်ၼႆႉ။ หลวงพ่อบอกว่า ในส่วนของสติปัฏฐาน หรือกายานุปัสสนาสติปัฏฐาน อันเป็นข้อแรกนั้น มันมีมาในโพธิปักขิยธรรม 37 เป็นกลุ่มหนึ่งในโพธิปักขิยธรรม 37 โพธิปักขิยธรรม 37 นี้ ภาษาบาลีแปลออกมาก็ได้แก่ ปีกธรรมเจ้าที่พาบินเข้าสู่นิพพาน โพธิปักขิยธรรมมี 37 ข้อ สติปัฏฐานนั้นก็อยู่ในโพธิปักขิยธรรม 37 นั้นด้วย ในส่วนของกายานุปัสสนาสติปัฏฐานนั้น พระพุทธองค์ได้ตรัสว่า กาเย กายานุปัสสี วิหารติ นะ กาเย กายา เธอพึงพิจารณาเห็นกายในกายอยู่เนืองๆ ที่หลวงพ่ออธิบายไว้นั้น การเห็นกายในกาย กายนั้นก็คือตัวรูปนั่นเอง การเห็นกายในกายก็คือเห็นรูปทั้งหมด รูปทั้งหมดก็ประกอบด้วยมหาภูตรูป คือดิน น้ำ ลม ไฟ สี่อย่างนะฮะ เธอพึงพิจารณาเห็นสภาวะดินน้ำลมไฟที่อยู่ในกายนั้น เอาเป็นเครื่องอยู่ วิหารติ เอาเป็นเครื่องอยู่ พิจารณาอยู่ตรงนั้น อยู่เนืองๆ นะฮะ เพื่อค้นให้เห็นถึงความจริงที่เราไปยึดถือเป็นอัตตาขึ้นมา แล้วปล่อยวางให้ได้นั่นแหละ ถ้าจะว่าไปนะครับ ตัวข้อธรรมในข้อกายา กาเยนุปัสสีวิหารตินั้นก็มีความหมายว่าให้เห็นกายในกาย คือเห็นรูป มหาภูตรูปดินน้ำลมไฟ แล้วเฝ้าดูอยู่ที่นั่นอยู่เนืองๆ จนเห็นความจริงที่ซ่อนอยู่ข้างในนั้น ဢတ်ႉတႃႇပီႇၼႆႉ ဢတ်ႉတႃႇပီႇၼႆႉ ပဵၼ်ဝီႇရိယ တၢင်းၶတ်းၸႂ်။ ၶတ်းၸႂ်ႁဵတ်းၸိူင်ႉႁိုဝ်ၼႆ ၵဝ်ဢၼ်လႆႈမၵ်ႉလႆႈၽူဝ်ႇယဝ်ႉ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼၼ်ႉၼႆၸိုင် ၵႃႈဢမ်ႇလႆႈၼႆႉ ဢမ်ႇၸူးယဝ်ႉ။ ၶႂ်ႈတၢႆၵေႃႈ တၢႆၵေႃႈ ယႃႇမႃးၼႃႇၼႆ ဢီႈသင်ၶႂ်ႈပေႃႇ ပေႃႇမႃးယဝ်ႉၵေႃႈ ပႅတ်ႈယဝ်ႉ။ ၵႃႈၵဝ် မၼ်းၸႂ်ႈၶွင်ၵဝ်သေ သမ်ႉတေပိူင်ႈၵႃႈဢမ်ႇလႆႈမၵ်ႉၽူဝ်ႇၼိပ်ႉပၢၼ်ႇၼႆႉ ဢမ်ႇယွမ်းထွႆပၼ်ၼင်ႇၼင်ႇယႃႇၼႆ ၼၼ်ႉႁွင်ႉဝႃႈ ဢတ်ႉတႃႇပီႇ ပဵၼ်ၵႂၢမ်းၽဵၼ်ႇ ပဵၼ်ဝီႇရိယၼႃႇ ၵႂၢမ်းၽဵၼ်ႇ ပဵၼ်ဝီႇရိယ။ သမ်ႇပၸႃႇၼေႃးၼႆၵေႃႈၼႆႉ ႁႂ်ႈႁူႉၸၵ်းႁဵတ်ႇၽူၼ် ဢၼ်လီလႄႈဢၼ်ႁၢႆႉ။ ပေႃးႁူႉၸၵ်းႁဵတ်ႇၽူၼ်ဢၼ်လီဢၼ်ႁၢႆႉဢဝ်ၼႆႉ ဢၼ်ႁဵတ်ႇဢၼ်လီပဵၼ်လႂ် ၽူၼ်ဢၼ်လီပဵၼ်လႂ် ႁဵတ်ႇဢၼ်ႁၢႆႉပဵၼ်လႂ် ၽူၼ်ဢၼ်ႁၢႆႉပဵၼ်လႂ်ၼႆႉ ႁႂ်ႈပွင်ႇၸႅင်ႈလႅင်းၸႂ်။ ဢၼ်ၼႆႉ ႁႂ်ႈပွင်ႇၸႅင်ႈလႅင်းၸႂ်ၼႆႉ ႁႂ်ႈပွင်ႇၸႅင်ႈလႅင်းၸႂ် သဵတ်ႈၸႃႇသီႇပႃးၼႃႇ။ ႁႂ်ႈပွင်ႇၸႅင်ႈလႅင်းၸႂ် သဵတ်ႈၸႃႇသီႇပႃး တုၵ်ႉၶသဵတ်ႈၸႃႇ ၼႆႉပဵၼ်ၽူၼ်ႁၢႆႉ၊ သမုတယသဵတ်ႈၸႃႇ ၼႆႉပဵၼ်ႁဵတ်ႇႁၢႆႉ၊ မၵ်ႉၵသဵတ်ႈၸႃႇ ၼႆႉပဵၼ်ၽူၼ်ဢၼ်လီ ၽူၼ်ႁဵတ်ႇလီ ပဵၼ်ႁဵတ်ႇဢၼ်လီ။ ၼိရေႃးထသဵတ်ႈၸႃႇ ၼႆႉမၼ်းပဵၼ်ၽူၼ်ဢၼ်လီ။ မီးဝႆႉႁဵတ်ႇၽူၼ်သွင်တူဝ် ၼႂ်းၶၼ်ႇထႃႇၵႃႇယၸဝ်ႈၵဝ်ႇၼၼ်ႉၼႆႉ ႁႂ်ႈႁူႉပွင်ႇၸႅင်ႈလႅင်းၸႂ် ႁဵတ်ႇလီႁဵတ်ႇႁၢႆႉ ႁႂ်ႈမေႃဝၢင်းပႅတ်ႈႁဵတ်ႇႁၢႆႉလႄႈ မေႃၽိုၵ်းတိုဝ်းၵမ်ဢဝ်ႁဵတ်ႇဢၼ်လီၼႆႉ။ หลวงพ่อก็บอกว่า ถัดไป อาตาปี สัมปชาโน สติมา ตัวอาตาปีนั้นแปลว่ามีความเพียรจดจ่อต่อเนื่องไม่ลดละ ถ้าจะแปลโดยย่อให้ฟังก็คือ มีความเพียรที่จะประพฤติปฏิบัติอยู่อย่างจดจ่อต่อเนื่องไม่ลดละ สัมปชาโน สัมปชาโน แปลว่า ให้รู้เหตุรู้ผล รู้เหตุดีเหตุชั่ว ในที่นี้หลวงพ่อได้ขยายความว่ามันหมายถึงอริยสัจทั้งสี่นั้นเลยทีเดียวแหละ เพราะว่าในอริยสัจทั้งสี่นั้นเมื่อมารวมพิจารณามันก็คือ ผลชั่วนะครับ ก็คือตัวทุกข์นั้น เหตุชั่วก็คือตัวอัตตานั้น ผลดีก็คือนิโรธ เหตุดีก็คือมรรค ให้รู้จักพิจารณาให้เห็นเหตุดีเหตุชั่ว ละเหตุชั่วทำแต่เหตุดี นี่คือเป็นตัวสัมปชัญญะ ละเหตุทุกข์ทำแต่เหตุสุขอันเดียวกันนะครับ มีความเพียรจดจ่อต่อเนื่องไม่ลดละ เพียร มีสัมปชัญญะรู้ตัว ที่จะละเหตุชั่วทำแต่เหตุดี ที่จะละเหตุทุกข์ทำแต่เหตุสุข รู้เหตุรู้ผลอยู่อย่างนั้น တႃႇတေဢဝ်ပႅတ်ႈႁဵတ်ႇၼႆႉတုၵ်ႉ ႁႂ်ႈႁဵတ်ႇသုၵ်ႉၵေႃႈၵိူတ်ႇၶိုၼ်ႈၼၼ်ႉ ၸင်ႇလႆႈႁဵတ်းလႄႈ သတိမႃးၼႆဝႃႈၼႃႇ။ သတိၼၼ်ႉ တၢင်းထႆးဝႃႈ မီးၵႂၢမ်းလႃႉလိူဝ်ၵၼ်ၼႃႇ။ သတိမႃးၼႆႉ ဢမ်ႇလိုမ်း၊ သတိၼႆႉ ဢမ်ႇလိုမ်း။ မႃးၼၼ်ႉ သမ်ႉမႃးၼၼ်ႉ ဢိင်ပိုင်ႈတၢင်းပၢႆးဝူၼ်ႉသေလႄႈ ပၢႆးယဵမ်ႈယၵ်ႉ မႃးၼၼ်ႉၼႃႇ။ ဝူၼ်ႉ ဢၼ်ဝူၼ်ႉၼႆႉ ယႃႇပေလိုမ်း၊ ဝူၼ်ႉယႃႇပေလိုမ်းလႄႈလႃႇၼႆႉ မၼ်းတေၵိူတ်ႇၶိုၼ်ႈမႃးမႂ်ႇ၊ ပေႃးမႂ်ႇၶိုၼ်ႈမႃးၵေႃႈ ဢေႃႈ ဢၼတ်ႉတသၽေႃးလူင်ၼႆႉၼႆႉ။ မၼ်းတေၵိူတ်ႇၶိုၼ်ႈမႃးၵတ်း၊ ပေႃးၵတ်းၶိုၼ်ႈမႃးၵေႃႈ ဢေႃႈ ဢၼတ်ႉတသၽေႃးလူင်ၼႆႉၼႆႉ။ ပေႃးၸဵပ်းၵိူတ်ႇၶိုၼ်ႈမႃးၵေႃႈ ဢၼ်ၸဵပ်းၶိုၼ်ႈမႃး ဢေႃႈ ဢၼတ်ႉတသၽေႃးလူင်ၼႆႉၼႆႉ။ ၼႆႉႁွင်ႉဝႃႈ သတိမႃး၊ သတိႁေ မႃးႁေ၊ သတိၼၼ်ႉ ယႃႇပေလိုမ်း။ မႃးၼၼ်ႉ မၼ်းပဵၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပတြႃးၼႃႇ။ ယႃႇလိုမ်းဝူၼ်ႉလိုမ်းတူၺ်းၼႆႉ ၽြႃးပဵၼ်ၸဝ်ႈဝႃႈမႃးၼင်ႇၼႆၼႃႇ။ อาตาปี สัมปชาโน สติมา สติมาตัวนี้แปลว่า ตัวสตินี่แปลว่า ระลึกรู้ ระลึกทัน ไม่ลืม ถ้าแปลง่าย ไม่ลืมอะไร สติ คำว่ามานั้นแปลว่า ตัวปัญญาพิจารณา และตัวปัญญาสัมมาทิฏฐิ คือสังกัปปะและสัมมาทิฏฐิสองตัวนั่นเอง อย่าลืมการพิจารณาและเห็น อย่าลืมการพิจารณา คือเฝ้าพิจารณาว่า โอ้ นี่ สิ่งที่เกิดขึ้นมานี้ มันเป็นอนัตตา ไม่ใช่ของเรา เห็นชัดอย่างนี้แล้วก็วางความเป็นอัตตาลงไป ตัวนี้คือตัวความหมายของคำว่าสติมา တီႈၽိၸရၼၼႆႉ မၼ်းတေၵိူတ်ႇၶိုၼ်ႈမႃးပဵၼ်ၸိူင်ႉႁိုဝ်ဝႆႉလႃႇ ၼႆႉၼႃႇ တေၵိူတ်ႇၶိုၼ်ႈမႃးပဵၼ်ၸိူင်ႉႁိုဝ်ဝႆႉလႃႇၼႆႉ ဝိၼယ လေႃးၵေႇ ဢၽိၸႃႇ ထေႃးမၼတ်ႉသင်ႇၼႆႉ လေႃးၵေႇၼႆႉ ၼႂ်းၶၼ်ႇထႃႇၵႃႇယ ပုၵ်ႉၵူဝ်ႇပိင်ႇၺၢပ်ႈၼၼ်ႉၼႃႇ ၼႂ်းၶၼ်ႇထႃႇႁဝ်းၼႆႉ ႁဝ်းပဵၼ်ပုၵ်ႉၵူဝ်ႇပိင်ႇၺၢပ်ႈလူး ၵူၼ်းၼႆႉ မိူဝ်ႈလၢတ်ႈတႄႉၼႆႉ ၼႂ်းၶၼ်ႇထႃႇၵႃႇယ ၵူၼ်းၼၼ်ႉ ဢၽိၸႃႇ ထေႃးမၼတ်ႉသင်ႇၼႆႉ ပေႃးဝႃႈ မႆႈၵတ်းၸဵပ်းၸဵၼ်းတူင်ႉတွတ်ႇ ၼႂ်းတူဝ်ၼႆႉ ၵိူတ်ႇၶိုၼ်ႈမႃးလႄႈယဝ်ႉၼႆႉ တေလႆႈၵိူတ်ႇၶိုၼ်ႈမႃး လေႃးၽၼႆႉ တေႃးသ လေႃးၽၼၼ်ႉ ပေႃးယိၼ်းလီၼႆႉ ပဵၼ်လေႃးၽၵႃႈ၊ ပေႃးယိၼ်းဝႃႈ ဢမ်ႇလီ ဢမ်ႇၸိုဝ်ႈ ဢမ်ႇၸႂ်ႈ ၶၢၼ်ၸႂ်ၼႃႇ ဢိူဝ်ႈ ၼႆၼႆႉ ပဵၼ်တေႃးသၼႃႇ။ ၼႂ်းတြႃးသွင်တူဝ်ၼႆႉ ဢၼ်ပဵၼ်ႁဵတ်ႇတုၵ်ႉ ပေႃးဝႃႈၶႃၵိူတ်ႇၶိုၼ်ႈမႃးၼႆႉ ဝိၼယၼႆႉ လေႃးၽၵိူတ်ႇၶိုၼ်ႈမႃးၵေႃႈယဝ်ႉ လီလီၼၼ်ႉၵေႃႈ ဢူဝ်ႈ ဢၼတ်ႉတ ဢမ်ႇၸႂ်ႈၶွင်ႁဝ်း ဝၢင်းပႅတ်ႈ။ ပေႃးတေႃးသၸႂ်လမ် ဢလူဝ်း မၼ်းလီလူင်ၼႆ ၶၢၼ်ၸႂ်ၼႃႇလူင်ၼႆ ဢူဝ်ႈ ဢၼတ်ႉတ ဢမ်ႇၸႂ်ႈၶွင်ႁဝ်းလႄႈ ဝၢင်းပႅတ်ႈ။ ၼႆႉႁွင်ႉဝႃႈ ဝိၼယ လေႃးၵီႇ ၼႂ်းတီႈၼႂ်းၶၼ်ႇထႃႇၵႃႇယ တူၼ်တူဝ်ၵူၼ်းႁဝ်းၼၼ်ႉ ဢၽိၸႃႇ တေႃးမၼ်းၵိူတ်ႇၶိုၼ်ႈမႃး တေႃးမၼတ်ႉသဝေႇၼႃႇ သေႃးမၼတ်ႉသဝေႇၼႃႇ တြႃးသွင်တူဝ်ၼၼ်ႉၼႆႉ ႁႂ်ႈမေႃဝၢင်းပႅတ်ႈ ဝၢင်းပႅတ်ႈ ဢတ်ႉတမၼ်းၼႆႉ။ เมื่อมีสติระลึกรู้พิจารณาอยู่นั้น หลวงพ่อว่าพิจารณาที่ไหน พิจารณาลงไปที่ความรู้สึกสัมผัสต่างๆ ที่เกิดขึ้น วิเนยยะโลเก อภิชฌาโทมนัสสัง วิเนยยะ แปลว่าเอาออก โลเก ก็คือสิ่งที่มากระทบสัมผัสทางตา หู จมูก ลิ้น กาย ใจ อภิชฌาโทมนัสสัง ความยินดียินร้ายที่เกิดขึ้น ความยินดีก็เป็นโลภะ ความยินร้ายก็เป็นโทสะ ความยินดียินร้ายที่เกิดขึ้นจากการกระทบสัมผัสนั้น เมื่อมันเกิดขึ้นมา เพียรปล่อยวางละวางมันเสียให้ได้ สติปัฏฐานก็จะมาลงสิ้นสุดตรงนี้ ပေႃးဝႃႈဢမ်ႇပွႆႇဝၢင်း မိူဝ်ႈသေႃးမၼတ်ႉသဝေႇၼႃႇ တေႃးမၼတ်ႉသဝေႇၼႃႇ ၵိူတ်ႇမႃးသွင်တူဝ်ၼၼ်ႉၼႆႉ ဢၼ်ႁပ်ႉၶၢမ်ႇပုၼ်ႈၽွၼ်း ၸဵပ်းၸဵၼ်းၶိုၼ်ႈမူၺ်ႉယူႇၼၼ်ႉလႄႈသင် ဢၼ်ႁပ်ႉၶၢမ်ႇဢဝ်လွင်ႈမူၼ်ႈ လွင်ႈပျေႃႇ လွင်ႈလီ လွင်ႈၼၼ်ႉလႄႈသင်ၼႆႉ တြႃးသွင်တူဝ်ၼၼ်ႉၼႆႉ မၼ်းတေပဵၼ်ၽႂ်ၵေႃႈႁပ်ႉၶၢမ်ႇလႃႇၼႆႉ ပဵၼ်ၵဝ်ၵမ်းလဵဝ်ၼၼ်ႉၼႃႇ ၵဝ်ၸဵပ်း ၸင်ႇဝႃႈ ၵဝ်ၼႆႉ ယႃႇပေႁႂ်ႈၼၼ်ႉၵိူတ်ႇၼႆႉ ဝၢင်းပႅတ်ႈ ဢူဝ်ႈ မၼ်းၸႂ်ႈၶွင်ၵဝ်ၼႆႉ ၵဝ်ၵျေႃႇၼႃႇ ႁႂ်ႈမၼ်းၼႆႉ မႃးသေႃးမၼတ်ႉသပေႃႇမႃး တေၵိူတ်ႇၶိုၼ်ႈမႃးၸွမ်းၵၼ် ၵပ်းၵၼ်ၶိုၼ်ႈမႃး ၸင်ႇဝႃႈ ယႃႇႁႂ်ႈၵဝ်တၼ်းလႆႈၵိူတ်ႇၵိုၵ်းၵပ်း ဝေႇတၼႃႇတြႃးသွင်တူဝ်ၼၼ်ႉၼႆႉၸိုင် ယႃႇႁႂ်ႈတၼ်းတူၵ်းလိုၼ်းမၼ်းၼၼ်ႉ မၼ်းၵိူတ်ႇၶိုၼ်ႈမႃးတူဝ်လႂ်ၼိုင်ႈၵေႃႈ ဝိၼေႇယ လေႃးၵေႇ ဝိၼေႇယၼႆႉ ဝၢင်းပႅတ်ႈ ဝၢင်းပႅတ်ႈ ၼႂ်းၶၼ်ႇထႃႇႁဝ်းၼႆႉၵူၺ်းၼႆ ၽြႃးၸဝ်ႈဝႃႈမႃးၼင်ႇၼႆၼေႃႈ။ เพราะฉะนั้นตรงที่ความยินดียินร้ายหรือโสมนัสโทมนัสมันจะเกิดขึ้นนั่นน่ะ เวลามันเกิดขึ้นน่ะ เวลาโสมนัสยินดีเนี่ยก็เกิดโลภะ เวลาโทมนัสยินร้ายนี่ก็เกิดโทสะ ก่อนที่ความยินดียินร้ายจะกลายเป็นโทสะโมหะนั้น ใครเป็นผู้รองรับความยินดียินร้ายอันนั้น ตัวอัตตาทีเดียวเลย ตัวความเป็นเรานั่นแหละ ขึ้นไปรองรับความยินดียินร้ายอันนั้น เมื่อไปรองรับความยินดียินร้ายอันนั้น ถ้าเราวางไม่ได้ โทสะโลภะก็จะเกิดขึ้น แล้วกิเลสต่างๆ ก็จะเกิดตามมา แต่เมื่อกระทบสัมผัสแล้วมีความรู้สึกคือเวทนาเกิดขึ้นแล้ว มีเวทนาคือยินดียินร้ายเกิดขึ้นแล้ว ก่อนที่อัตตาจะขึ้นมารับช่วงต่อไปเป็นโทสะและโลภะ ให้วางมันเสีย ณ จุดต่อตรงนั้น วางอัตตาตรงนั้นแหละ ตรงที่ความรู้สึกมันกระทบเกิดขึ้นแล้วมันจะยินดียินร้าย ส่งไปเป็นโลภะโทสะนั่นแหละ ถ้าปล่อยตรงนั้นได้เสียแล้ว อัตตามันก็จะตกไป ก็จะได้เข้าถึงอนัตตา เพราะฉะนั้นในการที่จะพิจารณาแล้วปล่อยนั้นก็พิจารณาปล่อยในขันธ์ห้ารูปนามกายใจของเรานี่เอง ไม่ได้ไปปล่อยที่อื่นที่ไหน พิจารณาเข้าไปในรูปนามกายใจของเรานี่เอง นี่คือตัวกายานุปัสสนาสติปัฏฐาน တီႈဝေႇတၼႃႇတြႃးတူဝ်ၼၼ်ႉၼႆႉ ပေႃးမႃးဢဝ်ပတိၸ်ႉၸသမုပ်ႉပၢတ်ႈဝႃႈ ဝေႇတၼႃႇ ပၸ်ႉၸယ တၼ်ႇႁႃႇ ပေႃးဝေႇတၼႃႇၵိူတ်ႇ ပေႃးၼႆ တၼ်ႇႁႃႇၼႆႉတေၵိူတ်ႇၼႆႉ တီႈတၼ်ႇႁႃႇၼၼ်ႉၼႃႇ သမ်ၶၼ်းၼႃႇ ၸႂ်ပိူၼ်ႈ ပေႃးတၼ်ႇႁႃႇၵိူတ်ႇယဝ်ႉၼႆ တေၵိူတ်ႇၵပ်းၶိုၼ်ႈမႃး ဢုပႃႇတၢၼ်ႇ ပေႃးဢုပႃႇတၢၼ်ႇၵိူတ်ႇၶိုၼ်ႈမႃး ၽဝသိုပ်ႇသႂ်ႇၼႆႉ ပေႃးၵိူတ်ႇထဝ်ႈၸဵပ်းတၢႆၼႆႉ တိုၼ်းၶၢတ်ႇၵႂႃႇ ပေႃးဝႃႈတၼ်ႇႁႃႇ ဝေႇတၼႃႇၵိူတ်ႇၶိုၼ်ႈမႃးၼႆႉ တတ်းပႅတ်ႈဢုပႃႇတၢၼ်ႇ တတ်းပႅတ်ႈၼႆႉ ၼႃႈဢုပႃႇတၢၼ်ႇ ပဵၼ်သင် ပဵၼ်တၼ်ႇႁႃႇ တၼ်ႇႁႃႇဝႃႈၼႆ မီးသင်ၼႆ လေႃးၽ မႃႇၼ တိတ်ႉထိ တြႃးသၢမ်တူဝ်။ ၼႂ်းတြႃးသၢမ်တူဝ် လေႃးၽၼၼ်ႉ မီးဝႆႉယူႇ လေႃးၽလႄႈ တင်းတိတ်ႉထိၼၼ်ႉ ႁူမ်ႈႁွမ်းၸွမ်းၵၼ် မီးႁႃႈတူဝ်။ လေႃးၽလႄႈ တင်းမႃႇၼၼၼ်ႉ ႁူမ်ႈႁွမ်းၸွမ်းၵၼ် ၵေႃႈမီးၶဝ်ႁႃႈတူဝ် တင်းမူတ်းတြႃး 11။ ၼႂ်းတြႃး 11 ၼၼ်ႉၼႆႉ ဢမ်ႇပဵၼ်တူဝ် မၼ်းတိုၵ်ႉပဵၼ်တူဝ်ၼႃႇ ဢတ်ႉတၼၼ်ႉ တေၶိုၼ်ႈၵိူတ်ႇၶိုၼ်ႈမႃး။ ၸင်ႇဝႃႈ ဝိၼေႇယ လေႃးၵေႇ ၼႂ်းၶၼ်ႇထႃႇ ၵူၼ်းႁဝ်းၵေႃႉဢၼ်ၼင်ႈယဵၼ်ယႅပ်ႈတူၺ်းယူႇ ထၢတ်ႈၼၢမ်ႇထၢတ်ႈၼႆႉ မၼ်းပေႃႇၶိုၼ်ႈမႃးၵေႃႈ ဝၢင်းပႅတ်ႈ ၶိုတ်းၶိုတ်းသေၵမ်းတႃႉ။ ၽြႃးပဵၼ်ၸဝ်ႈ ၸင်ႇဝႃႈမႃးၼင်ႇၼႆၼႆႉ။ เมื่อเอาปฏิจจสมุปบาทมาจับตรงที่เวทนาแล้ว เวทนาปัจจยาตัณหา ที่เวทนานั้นน่ะ ถ้ามันเกิดขึ้นแล้ว มันจะเป็นเหตุให้เกิดตัณหา ณ จุดนี้แหละ ถ้ามันเกิดตัณหาแล้ว มันก็จะเกิดอุปาทาน เกิดกามภวะ เกิดชาติ ความเกิด ชรามรณะ ตามมาทันที เป็นความทุกข์ก็จะวนเวียน หมุนเวียน วงวัฏจักรแห่งทุกข์ก็จะหมุนเวียนตรงนี้ ดังนั้นเมื่อเวทนาเกิดขึ้น จึงพึงพิจารณาให้ดี ในช่วงต่อระหว่างเวทนาจะมาเกิดตัณหานั้น ถ้าหากว่าตัวโลภะ มานะ ทิฏฐิ นะ มันเกิดขึ้น รับช่วงต่อในระหว่างนั้น อัตตาก็จะเกิดขึ้นมาในที่นั้น แล้วตัณหาก็จะเกิดขึ้น พิจารณาให้เห็นละเอียดถี่ถ้วน ตรงที่ความยินดียินร้าย โสมนัสโทมนัสนั่นแหละ อัตตามันจะเกิดขึ้นตามมาในช่วงระหว่างตรงนั้น วางความรู้สึกเป็นเราที่เกิดขึ้นในช่วงระหว่างตรงนั้นให้ได้เสียแล้ว ตัณหาก็จะไม่เกิดขึ้น เมื่อตัณหาไม่เกิด อุปาทาน กามภวะต่างๆ มันก็จะไม่เกิดขึ้น สิ้นสุดความเวียนว่าย สิ้นสุดความหมุนวน ตรงระหว่างเวทนากับตัณหานั่นเอง ၼႂ်းၼင်ႇသတိပထၢၼ်ႇသီႇပႃးၼၼ်ႉၼႆႉ ပေႃးမႃးဢဝ်လႄႈ ဢေႇၵႃႇယၼေႃႈၼႆႉ မီးတူဝ်လဵဝ်ဝႆႉၼႃႇ ပဵၼ်တူဝ်လဵဝ် တူဝ်လဵဝ်တိၵ်းတိၵ်း။ ႁဵတ်းသင်လႄႈဝႃႈ မၼ်းမီးတူဝ်လဵဝ်ဝႆႉလႃႇၼႆၸိုင် လုၵ်ႈလူႇပႅတ်ႈၶၼ်ႇထႃႇၼၼ်ႉ ပေႃးဢမ်ႇမီးၼၢမ်ႇၶၼ်ႇထႃႇၼေႃႈ ပေႃးဢမ်ႇမီးဝေႇတၼႃႇႁေ ပေႃးဢမ်ႇမီးထမ်ႇမႃႇႁေ ပေႃးဢမ်ႇမီးၸိတ်ႉတႃႇ ဢႃႇယတၼ သၢမ်တူဝ်ၼႆႉ မၼ်းၵေႃႈဢမ်ႇပဵၼ်လႆႈ။ မၼ်းၵေႃႈ မၼ်းတိုၼ်းဢမ်ႇႁူႉသင် မိူၼ်ၼင်ႇပွတ်းမႆႉပွတ်းတွၵ်ႇ မိူၼ်ၼင်ႇမၢၵ်ႇႁိၼ်မၢၵ်ႇၽႃဝၢင်းဝႆႉဢေႃႈ။ ၵမ်းၼႆႉ ဢၼ်တီႈၸႂ်ၼၼ်ႉၼႆၵေႃႈ ပေႃးမီးမၼ်းၵူၺ်းၼႆ မၼ်းဢဝ်သမ်ႉၸၢင်ႈႁႂ်ႈႁူႉသင်ၵေႃႈ မိူၼ်ၼင်ႇဢရူႇပ သီႇၽုင်ႇၼႆႉ မီးဢႃႇယုင်ႇသင် မၼ်းၸင်ႇမီးၸႂ်လၢႆလၢႆၵူၺ်းၼႆ မၼ်းၸၢင်ႈဢဝ်ဢႃႇယုင်ႇသင်။ ပေႃးမီးရုပ်ႈၼႆႉ မၼ်းၵေႃႈလႆႈဢိင်ပိုင်ႈရုပ်ႈ။ ၵမ်းၼႆႉ ဝေႇတၼႃႇၼၼ်ႉ တင်းရုပ်ႈၵႄႈတင်းၼၢမ်ႇတြႃးသွင်တူဝ်ၼၼ်ႉၼႆႉ ပေႃးဝႃႈမီးရုပ်ႈလႄႈၼၢမ်ႇတြႃးသွင်တူဝ်ၼႆႉ ဝေႇတၼႃႇဢၼ်ႁပ်ႉတုင်းၶၢမ်ႇၸၢမ်ႇဢဝ် တၢင်းတုၵ်ႉၶယၢပ်ႇၽိုတ်ႇၶၢၼ်ၸႂ်လႄႈ တၢင်းလီတၢင်းႁၢႆႉၼၼ်ႉၼႆၸိုင် ဢမ်ႇၸၢင်ႈဢဝ်သင်ႁပ်ႉ။ ၵမ်းၼႆႉ ထမ်ႇမႃႇၼုပတ်ႉသၼႃႇဝႃႈ တြႃးတင်းသၢမ်တူဝ်ၼႆႉ ပေႃးမႃးႁူပ်ႉၼႆႉ မႃးမီးတီႈထမ်ႇမႃႇၼုပတ်ႉသၼႃႇၸိုင်ၸိုင်ၼႆႉ ပုတ်ႉထၸဝ်ႈသင်ဝႃႈ ထမ်ႇ တြႃးသီႇတူဝ်ၼႆႉ မိူၼ်ၵၼ်တင်းၵႃႇယႃႇၼုပတ်ႉသၼႃႇယဝ်ႉ ပႂ်ႉဢဝ်တီႈဝေႇတၼႃႇမူတ်းမူတ်း။ ဝေႇတၼႃႇၼၼ်ႉၵေႃႈ တေပႂ်ႉဢဝ်တီႈဝေႇတၼႃႇၼၼ်ႉၵေႃႈ၊ ၸိတ်ႉတႃႇၼၼ်ႉၵေႃႈ တေပႂ်ႉဢဝ်တီႈဝေႇတၼႃႇၼၼ်ႉၵေႃႈ၊ ထမ်ႇမႃႇၼႆႉၵေႃႈ ၼႂ်းၶဝ်သၢမ်တူဝ် ၸိတ်ႉတႃႇႁေ ၵႃႇယႃႇႁေ ဝေႇတၼႃႇႁေၼႆႉ မႂ်းဝေႇတၼႃႇဢၼ်ၵိူတ်ႇမႃးၵပ်းမႃးၼႂ်းတြႃးသၢမ်တူဝ်ၼၼ်ႉ ၵိူတ်ႇမႃးတီႈတူဝ်လႂ်ၵေႃႈယဝ်ႉ တေပႂ်ႉဢဝ်ၵႃႈၼၼ်ႉၼႆႉ ၼၼ်ႉႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ။ ထမ်ႇမႃႇဝႃႈၼၼ်ႉ ၶိုၼ်းဢဝ်ၶိုၼ်းသၢမ်တူဝ်ၵေႃႈ တေၵႅပ်ႈမၼ်းၼၼ်ႉၼႃႇ၊ ဢဝ်ၶိုၼ်းၵႃႇယႃႇႁေ ၸိတ်ႉတႃႇႁေ ဝေႇတၼႃႇ မႃးႁဵတ်းထမ်ႇမႃႇ။ ပေႃးမႃးဢဝ်တီႈၵႂၢင်ႈမၼ်းမႃးၼႆၸိုင် သုၶုမရုပ်ႈ 16 ၸေႇတသိၵ်ႉၶႃႇ 12 ဝႃႈ ၼိပ်ႉပၢၼ်ႇဝႃႈ မီးၵၢဝ်ႇတြႃးၸိူင်ႉၵၢဝ်ႇ 67၊ 69 ၼႃႇ။ ၼၼ်ႉႁွင်ႉဝႃႈ ထမ်ႇမႃႇၼႆႉ တီႈထမ်ႇမႃႇၼႆႉ ပေႃးဝႃႈတီႈၵႅပ်ႈၼႆဝႃႈၸိုင် ဢဝ်ၸႂ်ႁေ ရုပ်ႈႁေ တင်းဝေႇတၼႃႇတြႃးသၢမ်တူဝ်ၼႆႉ မႃးႁူမ်ႈႁပ်ႉႁွမ်းႁဵတ်းၵမ်းလဵဝ်ၵၼ် တူၺ်းယူႇမိူဝ်ႈၼၼ်ႉၼႆႉ ႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇဝေႇတၼႃႇ။ สติปัฏฐานที่ว่าเนี่ย ถ้ามารวมแล้ว เอกายโน มันจะเป็นหนึ่งนะ มันจะมารวมเป็นหนึ่ง ที่หลวงพ่อพูดเมื่อกี้นี้ หลวงพ่อบอกว่า ตัวรูปนั้น ถ้าไม่อาศัยนาม มันก็ไม่รู้เรื่องอะไร คือไม่อาศัยเวทนา จิตตา ธัมมา สามตัว ตัวรูปนั้นมันไม่รู้เรื่องอะไร เหมือนท่อนไม้ เหมือนวัตถุที่วางไว้เฉยๆ แต่ว่าเมื่อมารูปนั้นมีนามเข้าไปประกอบด้วยแล้ว มันก็จึงรู้ขึ้นมานะครับ และตัวนามนั่นเองก็ถ้าไม่มีรูป มันก็จะไม่เกิดเวทนา เกิดจิตเกิดธรรมขึ้นมาได้ มันอิงอาศัยกันอยู่อย่างนั้น แต่ว่าจุดที่เราจะเฝ้าพิจารณานั้น ให้เฝ้าตรงที่เวทนานั้นนะฮะ เพราะว่าที่กายาก็มาลงที่เวทนา ที่จิตตาก็มาลงที่เวทนา ที่ความรู้สึก แต่ว่าทั้งสามนั้นเมื่อมารวมแล้วเนี่ย มันจะไปลงที่ธรรมารมณ์ ไปลงที่ธรรมา อันนี้ที่ธรรมานั้นหลวงพ่อก็ได้แยกออกว่ามีตั้ง 60 กว่าดวงอะนะฮะ จิตที่ไปประกอบกับธรรมารมณ์อันที่ว่านั้นนะฮะ เมื่อมันมีการกระทบสัมผัสแล้ว มันก็จะเกิดอารมณ์เป็นอารมณ์ขึ้นมา มีจิตที่ประกอบขึ้น ขึ้นมาเป็นอารมณ์ เป็นธรรมารมณ์นั้น ตั้งหลายดวงประกอบกันขึ้นนะ ทีนี้พิจารณาโดยง่ายเนี่ย เราพิจารณาตรงเวทนา ตรงความยินดียินร้ายนั่นนะ ง่ายที่สุดนะครับ ตรงความรู้สึกยินดียินร้ายน่ะ มันจะมาจากกาย มาจากเวทนา มาจากจิต มาจากธรรม มันก็มาลงที่ยินดียินร้ายทั้งหมด ถ้าเราวางตรงยินดียินร้าย ซึ่งเป็นความรู้สึก เป็นธรรมารมณ์นั่นเองอะนะครับ มันก็จะไม่หมุนต่อ วัฏจักรมันก็ไม่หมุนต่อ วัฏสงสารจะไม่หมุนต่อ သတိပထၢၼ်ႇသီႇပိူင်ၼၼ်ႉ ႁႂ်ႈပွင်ႇၸႂ်လီလီငၢမ်းငၢမ်းဢႃႈ။ သတိပထၢၼ်ႇတူဝ်ၼိုင်ႈၼႆႉ ပဵၼ်ႁဵတ်ႇ၊ သတိပထၢၼ်ႇသၢမ်တူဝ် ၶိုၼ်းပဵၼ်ၽူၼ်၊ သတိပထၢၼ်ႇသွင်တူဝ် ပဵၼ်ႁဵတ်ႇ၊ သတိပထၢၼ်ႇသွင်တူဝ် ပဵၼ်ၽူၼ်၊ သတိပထၢၼ်ႇသၢမ်တူဝ် ပဵၼ်ႁဵတ်ႇ၊ သတိပထၢၼ်ႇတူဝ်ၼိုင်ႈ ပဵၼ်ၽူၼ်ၼႆႉ ပေႃးမေႃသွၼ်ၼပ်ႉၵၼ်ၼႆၼႆၵေႃႈ မၼ်းတေၼပ်ႉလႆႈဢၢၼ်ႇလႆႈၵမ်းလဵဝ်ယဝ်ႉၼႆႉ။ ပဵၼ်ႁဵတ်ႇႁဵတ်ႇၽူၼ်ၵၼ် ၶဝ်ပႃးလဵဝ် ၶဝ်တူဝ်လဵဝ် မၼ်းပဵၼ်လႆႈၼႆႉ။ อันนี้นี่จำยาก ก็คือความที่อิงอาศัยกันระหว่างรูปกับนามนั่นเอง หลวงพ่อว่า ตัวหนึ่งเป็นเหตุ สามตัวเป็นผล รูปเป็นเหตุ และอีกสามตัวคือเวทนาจิตธรรมเป็นผล สองตัวเป็นเหตุ ตัวหนึ่งเป็นผลนะ อันนี้ผมก็ไม่เข้าใจนะ มันจำยาก มันจะอิงกันไปอิงกันมา บางครั้งก็เกิดเพราะเวทนากับจิต บางครั้งก็เกิดเพราะธรรมกับเวทนา บางครั้งก็เกิดเพราะรูป อย่างเงี้ย สับกันไปสับกันมาอย่างเงี้ย เราไม่ฟังให้งงก็แล้วกันนะครับ ไม่ต้องงงอ่ะนะ ဢၼ်ဝႃႈ သတိပထၢၼ်ႇသီႇပိူင် ပဵၼ်ႁဵတ်ႇၽူၼ်ၵၼ်ၼေႃႈ ၼႆ ပုတ်ႉထၸဝ်ႈႁေႃးပၼ်သတ်ႉတဝႃႇၸိူင်ႉၼႆၼေႃႈ ၼႆ ႁေႃးပၼ်ၼႂ်းရူႇပ 10 ၽုင်ႇ သမ်ႉၵႃႇမၼႆႉ မီးယူႇ 11 ၽုင်ႇ ၼႂ်းၶူင်း 21 ၶူင်း ဢၼ်ၵိုတ်းၵျၢၼ်ႇယူႇ 10 ၶူင်းၼၼ်ႉ ဢမ်ႇပႃးၼႃႇ။ ႁဵတ်းႁိုဝ်ဢမ်ႇပႃးလႃႇၼႆ သုတ်ႉထႃႇဝႃႇသၽုင်ႇ မၼ်းပဵၼ်ၼိပ်ႉပၢၼ်ႇဝႆႉ ႁင်းမၼ်းပဵၼ်ၼႂ်းလူႇ ဢဝ်ၼိပ်ႉပၢၼ်ႇဝႆႉၵၼ်ၼၼ်ႉ။ ဢၼ်ရူႇပသီႇၽုင်ႇၼႃႇ သမ်ႉမီးၼမ်လၢႆလၢႆၵူၺ်း မီးၸႂ်လၢႆလၢႆၵူၺ်း မီးယူႇ ၼႆၵေႃႈ ၽြႃးၸဝ်ႈဢမ်ႇႁေႃးပႃး။ ၵမ်းၼႆႉသမ်ႉ ဢသိၺ်ႇၺသတ်ႉ မီးယူႇလၢႆလၢႆၵူၺ်း မီးၼမ် ၼႆၵေႃႈ ၽြႃးၸဝ်ႈဢမ်ႇႁေႃးပႃး။ ဢၼ်ၽြႃးၸဝ်ႈမႃးႁေႃးပႃး လၢတ်ႈၼႄၼႆႉ တႃႇသတ်ႉတဝႃႇ ဢၼ်မီးၶၼ်ႇထႃႇႁႃႈပိူင်ႁႃႈပႃး ၸုလုမ်းတူဝ်ၵေႃႈၵၼ် မီးၼႂ်း 21 ၽုင်ႇ။ ၼႂ်း 21 ၽုင်ႇၼႆႉၼႆႉ သတိပထၢၼ်ႇသီႇပႃးၼႆႉၼႆႉ သၢမ်တူဝ်ပဵၼ်ၽူၼ် တူဝ်ၼိုင်ႈပဵၼ်ႁဵတ်ႇ တူဝ်ၼိုင်ႈသမ်ႉပဵၼ်ႁဵတ်ႇ သၢမ်တူဝ်ပဵၼ်ႁဵတ်ႇ တူဝ်ၼိုင်ႈသမ်ႉပဵၼ်ၽူၼ် ပိၼ်ႇၵႂႃႇပိၼ်ႇၶိုၼ်း သွင်တူဝ်ပဵၼ်ႁဵတ်ႇ သွင်တူဝ်ပဵၼ်ၽူၼ် ပိၼ်ႇၵႂႃႇပိၼ်ႇၶိုၼ်း ၼၼ်ႉၼႆႉ ၶဝ်ၵၼ်ႁဵတ်းႁဵတ်ႇၽူၼ်ၵၼ်ပၼ်ယူႇၼၼ်ႉ။ พุทธองค์แสดงสติปัฏฐานสี่นั้น พระองค์แสดงใน 21 ชั้นภูมิ คือชั้นภูมิของสัตว์ที่มีขันธ์ห้า ได้แก่ ชั้นภูมิของกามภูมิ รูปภูมิ 11 กามภูมิ 10 นะฮะ กามภูมิ 11 รูปภูมิ 10 นะฮะ รวมกันเป็น 21 ชั้นภูมิ ซึ่งมีรูปนามกายใจนะ ครบถ้วน มีขันธ์ห้าครบถ้วน ในส่วนที่เหนือขึ้นไปจากนั้น ที่เป็นพรหมที่มีแต่รูปไม่มีนาม ขันธ์ก็ไม่ครบนะฮะ เรื่องของสติปัฏฐานก็ใช้ไม่ได้ ขึ้นไปถึงชั้นพรหมที่เป็นอรูปพรหมที่มีแต่นามไม่มีรูป อันนี้เรื่องของสติปัฏฐานก็ใช้ไม่ได้ เพราะว่าขันธ์ไม่ครบ ธรรมไม่ครบทั้งหมดนะครับ ดังนั้นพระพุทธองค์จึงแสดงเฉพาะในชั้นของสัตว์ที่อยู่ในภูมิ 21 ชั้น ที่มีขันธ์ห้าครบถ้วนเท่านั้นเอง ႁႂ်ႈႁူႉတီႈၵႅပ်ႈၵႅပ်ႈမၼ်းၼေႃႈ။ ၸိတ်ႉတႃႇၼႆႉ ၸိတ်ႉတႃႇၼႆႉ မီးယူႇၸႂ် လေႃးၵီႇ 81 သဵၼ်ႈ သမ်ႉလေႃးၵုတ်ႉတရႃႇ သမ်ႉ 8 သဵၼ်ႈ။ လေႃးၵုတ်ႉတရႃႇၼႆႉ ဢမ်ႇၵဵဝ်ႇၵပ်းလူၺ်ႈ တင်းၵၢင် တင်းလေႃးၵီႇၼႃႇ။ ဢၼ်ႁဝ်းလူဝ်ႇတူၺ်းၼႆႉ ႁဝ်းလူဝ်ႇတူၺ်းလေႃးၵီႇ၊ လေႃးၵီႇၼႆႉ တင်းဢတ်ႉတၼႆႉ တင်းလေႃးၵီႇၶဝ် ပဵၼ်တူဝ်လဵဝ်ၵၼ်။ ပေႃးလူဝ်ႇႁူႉၸၵ်းယဝ်ႉၼႆ လူဝ်ႇဝႄႈ ငိူင်ႉဝႄႈပႅတ်ႈဢတ်ႉတၼၼ်ႉ။ ၵမ်းၼႆႉ ၸႂ်လေႃးၵီႇ 81 သဵၼ်ႈ ၼၼ်ႉပဵၼ်ၸိတ်ႉတႃႇ။ ၸိတ်ႉတႃႇ 81 သဵၼ်ႈၼၼ်ႉ ႁႂ်ႈဢဝ်ဢွၵ်ႇပႅတ်ႈထႅင်ႈ ၵိရိယႃႇ 21။ ၼႂ်းၵိရိယႃႇ 21 ၼၼ်ႉၵေႃႈ ပဵၼ်ၶွင်ဢရိယႃႇၶဝ်ၸဝ်ႈ ရႁၼ်းတႃႇၶဝ်ၸဝ်ႈ ဢၼႃႇၵၢမ်ႇၶဝ်ၸဝ်ႈ။ ၵိုတ်းၵႃႈႁိုဝ်ၼိုင်ႈ ၵိုတ်းယဝ်ႉၼႆ 61 ၼႃႇ။ ၼႂ်းၸႂ် 61 ၼၼ်ႉၼႆႉ ၸိတ်ႉတႃႇၼုပတ်ႉသၼႃႇ တိတ်ႉတေ ၸိတ်ႉတႃႇၼုပတ်ႉသၼႃႇ သတိပထႃႇၼံ ဝိႁရတိ ၶႂ်ႈဢဝ်တူဝ်လႂ်ဢဝ်ၼႆႉ ၸိတ်ႉတႃႇ ၸိတ်ႉတေ ဢဝ်သေတီႈၸႂ် ၸႂ်လေႃးၽ ၸႂ်တေႃးသ ၸႂ်ႁူ ၸႂ်တႃ ၸႂ်လိၼ်ႉ ပေႃးႁူ ပေႃးတႃႁၢင်ႈၵိူတ်ႇၶိုၼ်ႈမႃး ၸႂ်တႃၵိူတ်ႇ၊ ႁၢင်ႈႁႂ်ႈမႂ်းႁၼ်ၼႆၵေႃႈ ဢေႃႈ ဢၼတ်ႉတ ဢမ်ႇၸႂ်ႈၶွင်ၵဝ်။ ပၢင်းပႅတ်ႈ ယႃႇပေႁႂ်ႈ ဝိၼယလေႃးၵီႇၼႆႉ ပၢင်းပႅတ်ႈပၼ်တိၵ်းတိၵ်းၼႃႇ။ ဢိူဝ်ႈ မိူဝ်ႈပေႃးဝေႇတၼႃႇတူဝ်လႆႈၵိူတ်ႇၶိုၼ်ႈမႃးၵေႃႈ ပၢင်းပႅတ်ႈမၼ်းတိၵ်းတိၵ်း ဝိၼယလေႃးၵီႇ ၸႃႉႁႂ်ႈ လေႃးၽ တေႃးသ တၼ်းလႆႈၵိူတ်ႇၼႆႉ ၽြႃးပဵၼ်ၸဝ်ႈဝႃႈၼႃႇ။ ၼႂ်းၸႂ်ၸိူဝ်းၼႆႉ မၼ်းၵိူတ်ႇၵပ်းမႃး လေႃးၽ တေႃးသ တြႃးသွင်တူဝ် တင်းမေႃးႁတူဝ်ၼိုင်ႈ။ မၼ်းတြႃးသၢမ်တူဝ်ၼႆႉ ၼႆၸိုင် တူဝ်လႂ်ၵိူတ်ႇၶိုၼ်ႈမႃး ၼႂ်းၸႂ်လေႃးၵီႇၼၼ်ႉ ဢမ်ႇတူဝ်ၵေႃႈ တူဝ်ၼိုင်ႈၵိူတ်ႇၶိုၼ်ႈမႃး။ ၵွပ်ႈပိူဝ်ႈၼၼ်ၼႆႉ ၸိတ်ႉတႃႇ ၸိတ်ႉတေႇၼုပသ်သၼႃႇ ဝိႁရတိ မိူဝ်ႈယူႇသဝ်းၵိုတ်း ယူႇႁင်းႁဝ်းၼႆႉ ႁႂ်ႈယူႇသဝ်းၸွမ်းၼင်ႇ ၸႂ်ဢၼ်ၵိူတ်ႇၶိုၼ်ႈမႃးသေယဝ်ႉ ပေႃးၵိူတ်ႇၶိုၼ်ႈမႃးသေယဝ်ႉၼႆႉ ႁႂ်ႈမေႃဝၢင်းပႅတ်ႈႁဵတ်ႇ ႁႂ်ႈမေႃဝၢင်းပႅတ်ႈႁဵတ်ႇမၼ်း တီႈဝေႇတၼႃႇၵိူတ်ႇၶိုၼ်ႈမႃးၼႃႇ ၼႆႉ ပုတ်ႉထၸဝ်ႈႁေႃးဢွၵ်ႇမွၵ်ႇလၢတ်ႈမႃးၼင်ႇၼႆၼႆႉ။ ၸႂ်လေႃးၵီႇၼႆႉ မီး 81 သဵၼ်ႈ၊ သမ်ႉၸႂ်လေႃးၵုၵ်ႉ မီးလၢႆသဵၼ်ႈၶႃႈဝႃႈ။ မီးပႅတ်ႇသဵၼ်ႈ။ မီးပႅတ်ႇသဵၼ်ႈၼေႃႈ။ 87 ပဵၼ် 89။ หลวงพ่อบอกว่า มาถึงในเรื่องของจิตเต จิตตานุปัสสีวิหารติ การเห็นจิตในจิตอยู่เนืองๆ ในจิตในจิตอยู่เนืองๆ นั้น หลวงพ่อก็ได้อธิบายให้เราเป็นความรู้เพิ่มเติมไว้ประดับสติปัญญาว่า จิตที่เป็นโลกียจิตนี่มีอยู่ 81 ดวง ส่วนจิตที่เป็นโลกุตตรจิตนี่มีอยู่แปดดวงนะฮะ รวมเป็น 89 ดวง ขณะนี้เวลา 20 นาฬิกา ในจิตที่เป็นโลกิยจิต 81 ดวงนั้น เป็นจิตของพระอริยเจ้าไปเสีย 20 ดวง เพราะฉะนั้นเป็นจิตโลกิยะจริงๆ ที่เราจะได้เอามาพิจารณา เห็นจิตในจิตนั้นเพียงแค่ 61 ดวง แค่ 61 ดวงนั่นน่ะ มันเป็นเรื่องละเอียด แต่ว่าเราดูง่ายๆ ก็คือ เมื่อมีรูปมากระทบตา ใจที่รู้รูปนั้นก็เกิดขึ้น เมื่อใจที่รู้รูปนั้นเกิดขึ้น ก็พิจารณาที่ใจรู้รูปนั้นนะฮะ ที่ใจรู้รูปนั้น เมื่อมันสาวต่อไป มันก็โลเก อภิชฌาโทมนัสสังนั่นเอง คือเกิดความยินดียินร้ายต่อไปนั่นเอง ก็วางตรงนั้นนะ ก็กลับไปวางตรงนั้นที่เดียวกัน ที่จิตก็ไปลงที่เดียวกันนะฮะ ไม่ว่าตาจะรู้รูปและใจรู้รูปเกิดขึ้น ตาจะเห็นรูปและใจรู้รูปเกิดขึ้น หูจะกระทบเสียงและใจรู้เสียงเกิดขึ้น ทั้งรู้รูปรู้เสียงกลิ่นรสโผฏฐัพพะทั้งหลายเหล่านั้นนั่นน่ะ มันก็ไปปรากฏเป็นความรู้สึก เป็นยินดียินร้าย เป็นธรรมารมณ์ปรากฏอยู่ เราก็ต้องวางที่ยินดียินร้ายนั่นแหละ ที่โสมนัสกับโทมนัสนั่นแหละนะ อันนี้คือธรรมที่เมื่อพิจารณาโดยทางจิต တီႈဝေႇတၼႃႇၼၼ်ႉၼႆႉ ဝေႇတၼႃႇၼႆႉၵေႃႈ မိူၼ်ၵၼ်ၵူၺ်းၵေႃႈၼႃႇ။ ဝေႇတၼႃႇၼႆႉၵေႃႈ ဝေႇတၼေႇသု ဝေႇတၼႃႇၼုပသ်သီ ဝိႁရတိၼႆႉ ႁႂ်ႈတူၺ်းၸွမ်းဝေႇတၼႃႇ။ ဝေႇတၼႃႇၼၼ်ႉ မီးသင်ဢႃႈၼႆႉ တေႃးသဝေႇတၼႃႇႁေ သေႃးမၼတ်ႉသဝေႇတၼႃႇႁေ ဢုပဵၵ်ႉၶႃႇဝေႇတၼႃႇ။ ၼႂ်းဝေႇတၼႃႇ သၢမ်တူဝ်ၼၼ်ႉၼႆႉၸိုင် ဢၼ်ဢတ်ႉတၵိူတ်ႇၵိုၵ်းၵပ်းၸပ်းၶိုၼ်ႈမႃးၵေႃႈလႆႈၼႃႇၼႆႉ မၼ်းၵပ်းတင်းသၢမ်တူဝ်ၼႆႉ ၵပ်းဝႆႉတင်းသၢမ်တူဝ်ၵူၺ်းၵႃႈ တီႈဢုပဵၵ်ႉၶႃႇၼၼ်ႉ မၼ်းၼႆႉၸိုင် မၼ်းပဵၼ်လႆႈၼႃႇ မၼ်းပဵၼ်လႆႈ ႁဵတ်းသင်မၼ်းပဵၼ်လႆႈလႃႇၼႆႉ မၼ်းပဵၼ်မေႃးႁႁိၵ်ႈ ၶဝ်ႈၼႂ်းၵိူင်းမေႃးႁႁိၵ်ႈ ပဵၼ်ၵိူင်းမေႃးႁႁိၵ်ႈ တီႈၼၼ်ႈမၼ်းမီးႁိၵ်ႈမေႃးႁ တီႈဢုပဵၵ်ႉၶႃႇၼၼ်ႉၼႃႇ ဢမေႃးႁႁေ ႁိၵ်ႈ လေႃး ဢမေႃးႁ ဢလေႃးၽ တေႃးသ မေႃးႁၵေႃႈမီး ယင်းႁွင်ႉဝႃႈ ဢႁိၵ်ႈ မိူဝ်ႈၸႂ်ဢႁိၵ်ႈၼၼ်ႉ ၵိူတ်ႇၶိုၼ်ႈမႃးၼႆႉၼႆႉ ဢတ်ႉတၼႆႉ ၵိူတ်ႇၶိုၼ်ႈမႃးၼႆႉ ၼႆႉ ၵိူတ်ႇၵပ်းထမ်ႇမတႃႇ ဢမ်ႇႁၢဝ်ႈႁႅင်းတၢၼ်ႇၵူၼ်းႁဝ်းၼႆႉၼႃႇ ႁဵတ်းသင်ဢမ်ႇႁၢဝ်ႈႁႅင်းၼႃႇၼႆႉ မၼ်းပႃးလေႃးမေႃးႁၼႆႉ ဢၼ်တီႈၵူၼ်းႁဝ်းတင်းမူတ်း ၽီတင်းမူတ်းၶဝ်ၼၼ်ႉၼႆႉ ပေႃးဝႃႈ ႁၢင်ႈႁႂ်ႈၵိူတ်ႇၶိုၼ်ႈၼႆၵေႃႈ ဝေႇတၼႃႇႁပ်ႉတုင်းဢဝ်ႁၢင်ႈ ႁၢင်ႈဢိူဝ်ႈၼႆၵေႃႈ ၵဝ်ႁၼ်ၼၼ်ႉမႃး ၼႆႉလႆႈပေႃႇမႃးၸွမ်းၼႃႇ။ ၵဝ်ႁၼ်ဝႃႈ မၼ်းပဵၼ်ႁၢင်ႈၵဝ်ႁၼ် ႁၢင်ႈယိင်းဢိူဝ်ႈ ႁၢင်ႈလီဢိူဝ်ႈ ႁၢင်ႈၸႃႉဢိူဝ်ႈ ဢၼ်ဝႃႈၼၼ်ႉ တေၵိူတ်ႇၶိုၼ်ႈမႃး။ ဢၼ်ဝႃႈႁၢင်ႈလီလီ ႁၢင်ႈၸႃႉ တြႃးသွင်တူဝ် တႅပ်းလႆႈၵိူတ်ႇၶိုၼ်ႈမႃးၼႆႉ ဢီႈသင်မၼ်းတေၵိူတ်ႇၵပ်းလႃႇၼႆႉ တေႃးမၼတ်ႉသၼႆႉ သေႃးမၼတ်ႉသ တေႃးမၼတ်ႉသၼႆႉ မၼ်းပဵၼ်ႁၢင်ႈၼႆႉ ပဵၼ်ၸႂ်လေႃးၽသၽေႃး၊ တေႃးမၼတ်ႉသၼႆႉ မၼ်းႁႂ်ႈပဵၼ်တေႃးသသၽေႃး ပဵၼ်ဢၼ်လီလီဢၼ်ႁၢႆႉ။ ပေႃးဢၼ်လီဢၼ်ႁၢႆႉၵိူတ်ႇၶိုၼ်ႈမႃးၼႆႉ ဢတ်ႉတတိတ်ႉထိၼၼ်ႉ ၵိူတ်ႇၵပ်းၸပ်းၶႃႈ ၵိူတ်ႇၶိုၼ်ႈမႃးၵမ်းလဵဝ်။ ၵွပ်ႈပိူဝ်ႈၼၼ်ၼၼ်ႉ ယႃႇႁႂ်ႈၶႃတၼ်းလႆႈ ႁႂ်ႈၶဝ်တၼ်းလႆႈၵိူတ်ႇၼၼ်ႉ ပေႃးၶဝ်ၵိူတ်ႇလႆႈၼႆၵေႃႈ ဢတ်ႉတၵေႃႈဢမ်ႇၵိူတ်ႇ တိုၼ်းလပ်းယဵၼ်မွတ်ႇဝႆႉၼႆ။ တီႈၼၼ်ႈၼၼ်ႉၵေႃႈ ႁႂ်ႈဝူၼ်ႉမိူၼ်ၼင်ႇ ၵႃႇယေႇ ၵႃႇယႃႇၼုပသ်သီႇ ဝိႁရတိ ၼၼ်ႉၵေႃႈ မိူၼ်ၵၼ်ၵူၺ်းၼႆႉ။ ทีนี้ก็มาถึงเวทนา เวทนาสุเวทนานุปัสสีวิหรติ เธอพึงพิจารณาเห็นเวทนาในเวทนาอยู่เนืองๆ ที่ตัวเวทนานั้น มันเป็น เมื่อมันมีการกระทบสัมผัสเกิดขึ้นแล้ว มีความรู้สึกเกิดขึ้น ตอนที่มันมีความรู้สึกเกิดขึ้นนั้น เวทนามันจะเกิดขึ้นมาสามอย่าง คือโสมนัสสเวทนา โทมนัสสเวทนา หรือทุกขเวทนา หรือสุขเวทนา และอุเบกขาเวทนา สามตัว ในสามตัวนั้น ตัวที่เป็นเรื่องก็คือตัวโสมนัสสะ โทมนัสสะ หรือตัวทุกข์ตัวสุข หรือตัวยินดียินร้ายนั่นเอง สองตัวนี้เอง ที่ในอุเบกขานั้น หลวงพ่อได้บอกว่ามันไม่ประกอบด้วยโมหะ แต่มันก็มีอยู่ ความยินดียินร้ายเนี่ยมันมีอยู่ โสมนัสโทมนัสมันมีอยู่ มันมีตอนไหน มันมีตอนที่มันกระทบสัมผัสรู้สึก พอมันกระทบสัมผัสรู้สึก เช่น กระทบเห็นรูป มันก็จะมีการตัดสินขึ้นมาว่ารูปดี รูปร้าย รูปดี รูปไม่ดี รูปสวย รูปไม่สวย พอมันตัดสินขึ้นมาอย่างนั้น รูปสวย รูปไม่สวยน่ะ มันมีโสมนัสโทมนัสเข้าไปประกอบอยู่แล้ว แต่ว่าเมื่อมันเห็นว่ารูปสวยหรือไม่สวยแล้ว จิตที่ไปยินดียินร้ายที่จะเป็นโลภะและโทสะ ที่มันจะเกิดขึ้นมาตามนั่นน่ะ มันจะเกิดต่อจากนั้นมา ถ้าหากว่าเราไม่ตัดเสียตรงนี้ อัตตาที่มันเกิดขึ้นนิดหน่อยนั้นมันก็จะพอกพูนตัวขึ้นมาใหญ่ขึ้นมานะฮะ ถ้าเราตัดได้เสียตอนนี้ มันก็จะเป็นอุเบกขาวางเฉยอยู่นะฮะ ตัวอัตตาก็ไม่เกิด ตัวโลภะโทสะก็จะไม่เกิด ดังนั้นในการพิจารณาเวทนาในเวทนานะ ก็ให้เห็นเวทนาในเวทนา เห็นความรู้สึกที่มีการกระทบเกิดขึ้น ทางทวารทั้งห้าทั้งหกแล้ว ก็เห็นความยินดียินร้าย แล้วก็ไปพิจารณาปล่อยวางเหมือนอย่างที่ในสติปัฏฐานข้ออื่นๆ คือ วิเนยยะโลเก อภิชฌาโทมนัสสัง ละความยินดียินร้ายในโลกออกเสียให้ได้ ไปลงตรงนั้นเหมือนกันนะ อย่างเดียวกัน